လုင်းၵေႃႉၼိုင်ႈ ၼွၼ်းၾၼ်ၽီမႃးပၼ်ထီႇသွင်တူဝ်။ လုင်းၸၼ်တီ ဢႃႇယု 83 ပီ လၢတ်ႈၼႄဝႃႈ ၼွၼ်းၾၼ်ႁၼ်မီးၵူၼ်းၸၢႆးၼုင်ႈၶူဝ်းၶၢဝ်သေ မႃးလၢတ်ႈၼႄဝႃႈ တေမီးလုၵ်ႈဝူဝ်းသွင်ႁူဝ်မႃးၵိူတ်ႇၼႃႇ ၼႆတီႈမၼ်း။ ထိုင်ၵၢင်ၼႂ်မိူင်းလႅင်းမႃး မၼ်းၵေႃႈမႃးၶႆႈၼႄလုၵ်ႈၼႄလၢၼ်မၼ်း လွၼ်ႉမၼ်းၼွၼ်းၾၼ်မိူဝ်ႈၶမ်ႈဝႃးၼၼ်ႉ။ ၽိူဝ်ႇထိုင်ၵၢင်ၶမ်ႈမႃးၼႆ လွၼ်ႉမၼ်းၼွၼ်းၾၼ်ၼၼ်ႉၵေႃႈပဵၼ်မႃးတႄႉ။ ဢၼ်ပဵၼ်ဝူဝ်းတီႈႁိူၼ်းလၢၼ်ၸၢႆးၶဝ်ၼၼ်ႉ သမ်ႉၵိူတ်ႇလုၵ်ႈမႃးသေ သမ်ႉမီးသွင်ႁူဝ်တႄႉ။ ဝၢႆးသေဝူဝ်းသွင်ႁူဝ်ၵိူတ်ႇယဝ်ႉ ၶမ်ႈဝၼ်းၼၼ်ႉ မၼ်းသမ်ႉၶိုၼ်းၼွၼ်းၾၼ်ထႅင်ႈ။ ၵူၼ်းၸၢႆးၼုင်ႈၶူဝ်းၶၢဝ်ၼၼ်ႉ မႃးလၢတ်ႈထႅင်ႈဝႃႈ တေပၼ်သူးပၼ်လၢပ်ႈ ၵူၺ်းၵႃႈဝႃႈ တေလႆႈၵႂႃႇဢဝ်ဝူဝ်းသွင်ႁူဝ် တီႈၼႂ်းၼမ်ႉၼၼ်ႉ ၶိုၼ်ႈမႃးဝႆႉတီႈႁိူၼ်း ၼႆတီႈမၼ်း။ ထိုင်ၵၢင်ၼႂ်မိူင်းလႅင်းမႃး မၼ်းၵေႃႈၵႂႃႇထၢမ်လၢၼ်မၼ်း ဝူဝ်းသွင်ႁူဝ်မီးတီႈလႂ် မႂ်းၵႂႃႇဝိုတ်ႉတူၵ်းၼမ်ႉပႅတ်ႈႁႃႉ ၼႆတီႈလၢၼ်မၼ်း။ လၢၼ်မၼ်းၼၼ်ႉၵေႃႈဝႃႈ ၸႂ်ႈဢိူဝ်ႈ မၼ်းတၢႆယဝ်ႉသေ ၶႃႈၵႂႃႇဝိုတ်ႉတူၵ်းၼမ်ႉပႅတ်ႈယဝ်ႉ ၼႆတီႈမၼ်းၶိုၼ်း။ လႄႈဝၢႆးသေၼၼ်ႉ ၶဝ်ၵေႃႈဢွၼ်ၵၼ်ၵႂႃႇဢဝ်ဝူဝ်းသွင်ႁူဝ်ၼၼ်ႉ ၶိုၼ်ႈမႃးလုမ်းလႃးသေ ၵၼ်ႇတေႃးၶိုၼ်း။ ဢၼ်ပဵၼ်လုင်းၼၼ်ႉ မၼ်းသမ်ႉၶိုၼ်းဝူၼ်ႉထိုင် ဢၼ်မၼ်းၼွၼ်းၾၼ်ၶမ်ႈဝႃးၼၼ်ႉ။ ၵူၼ်းၸၢႆးၼုင်ႈၶူဝ်းၶၢဝ်လၢတ်ႈမၼ်းဝႃႈ ပေႃးဝႃႈဢဝ်ၶိုၼ်ႈမႃးလုမ်းလႃးဝႆႉလီလီၼႆ ပၢတ်ႈၼႆႉဢဝ်ၵႂႃႇလႄႇသွင်တူဝ်မၼ်းႁႃႈၵဝ်ႈ ၼႆတီႈမၼ်းၼႂ်းၾၼ်ၼၼ်ႉ။ ဢႃႇယုလုင်းၼႆႉသမ်ႉ 83 ပီ၊ ၽီသမ်ႉပၼ်သွင်တူဝ်မၼ်းႁႃႈၵဝ်ႈ၊ ပၢႆႉလူတ်ႉလုင်းၼႆႉသမ်ႉပဵၼ် 955။ ပေႃးဝႃႈၽႂ်ၸႂ်မီးၵေႃႈ ၸၢမ်းတူၺ်းၵၼ်ၶႃႈၼေႃႈ။ ပၢတ်ႈၼႆႉ တူဝ်ဢိတ်းဢိတ်း တူဝ် 10 ဝၢတ်ႇ ယူႇၸၢင်ႈမၢၼ်ယူႇ။